မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉ ၵဵဝ်ႇလူၺ်ႈလွင်ႈၼွင်ႉဢငုၼ်ႇၼႆၶႃႈဢေႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်ၵူၼ်းတင်းၼမ်ဢွၼ်ၵၼ်တူၵ်းဢူၵ်းတူၵ်းၸႂ်တႄႉၶႃႈၼႃႇ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈႁၼ်ဝႃႈ ၵူၼ်းတီႈဢၼ်ႁဵတ်းတီႈၼွင်ႉၼႆႉ ပဵၼ်ပီႈၼၢင်းလႄႈတင်းၼႃႉ ႁဵတ်းၸိူင်ႉၼႆၼႆၶႃႈဝႃႈၼႆ။ လွင်ႈတၢင်းမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇၶႃႈၼေႃႈ။ လွင်ႈၶိုပ်ႈၼႃႈၵဵဝ်ႇၵပ်းလူၺ်ႈလွင်ႈ ဢွၼ်ႇယိင်းၵႃႇသမႃႇ ဢမ်ႇၼၼ်ၵေႃႈတီႈႁွင်ႉၵၼ်ဝႃႈ ၼွင်ႉဢငုၼ်ႇ ဢႃႇယုလႆႈ 7 ၶူပ်ႇၶႃႈ ပဵၼ်လုၵ်ႈႁဵၼ်းတီႈႁူင်းႁဵၼ်း တေႃးၶျေႃးတေႃး ဝၢၼ်ႈတႄႉတႃႉ ႁၢႆတူဝ်ဢွၵ်ႇႁိူၼ်းၵႂႃႇ ၼႂ်းပိုၼ်ႉတီႈဝၢၼ်ႈထီးၶရူင်ႇ မူႇတီႈ 4 ဢိူင်ႇပရၢင်ႇၽႅၼ်ႇ ၸႄႈဝဵင်းသင်ၶလႃႇပူႇရီႇ ၸႄႈတွၼ်ႈၵၢၼ်ႇၸၼပူႇရီႇ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃးၼၼ်ႉ ၶၢဝ်းယၢမ်းသိုပ်ႇမႃး ၼႂ်းဝၼ်းထီႉ 1 လိူၼ်ထူၼ်ႈ 6 ၼႆႉ ႁူပ်ႉထူပ်းႁၼ် ၶၢပ်ႈတူဝ်ၼွင်ႉဢငုၼ်ႇ ၼွၼ်းလူႉသဵင်ႈသၢႆၸႂ်ဝႆႉယူႇတီႈ တႂ်ႈမႆႉၶႃႈၼေႃႈ တႂ်ႈတူၼ်ႈမႆႉ ႁဵတ်းၸိူင်ႉၼႆ တီႈၼႂ်းၵၢင်သူၼ်ယၢင် တႃႇပႃႇၸိူင်ႉၼၼ်။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈလႆႈထၢမ်သေ ထိုင်တီႈ ပေႃးလႆႈႁပ်ႉႁူႉသေ ၶဝ်တီႉၺွပ်းၵုမ်းတူဝ်ၵူၼ်းသွင်ၵေႃႉၶႃႈ တီႈဢၼ်ႁဵတ်းတီႈၼွင်ႉၼႆၶႃႈဢေႃႈ။ ၼၼ်ႉတႄႉၵေႃႈပဵၼ်ၼၢႆးပႄႉ ပဵၼ်ၼႃႉၸၢႆးၼႃႇ ဢႃႇယု 17 ပီ၊ ထႅင်ႈၵေႃႉၼိုင်ႈသမ်ႉပဵၼ်ဢွၼ်ႇယိင်းၵၢၼ်ႇတႃႇ ပဵၼ်ပီႈၼၢင်း ၵူၺ်းၵႃႈဝႃႈပဵၼ်ၵူၼ်းၵေႃႉဢူႈၼေႃႈ ဢႃႇယုလႆႈ 13 ပီၼႆဢေႃႈ။ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 7 လိူၼ်ထူၼ်ႈ 6 ၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၼႆႉၵေႃႈ လႆႈၵႂႃႇတီႈ ဝတ်ႉလီႇၸႄႇ မူႇတီႈ 4 ဢိူင်ႇပရၢင်ႇၽႅၼ်ႇၶႃႈ ပိုၼ်ႉတီႈဢၼ်ၸတ်းႁဵတ်းပၢင်မႃႇသႃႇၼွင်ႉဢငုၼ်ႇၼႆၶႃႈဢေႃႈ။ တီႈၼႂ်းပၢင်ၼၼ်ႉၵေႃႈ ၵူၺ်းႁူပ်ႉထူပ်းႁၼ်ၶူးယႂ်ႇ ၶူးသွၼ်လႄႈလုၵ်ႈႁဵၼ်း ၼႆၸိူဝ်းၼႆႉၼေႃႈ မႃးၸွႆႈမႃးထႅမ်ၵၼ် ၸတ်းႁဵတ်းပၢင်မႃႇသႃႇဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ၽွင်းယၢမ်းၼင်ႇၼၼ်ၼႆႉ ဢမ်ႇမီးဢၼ်ပဵၼ်ၼၢႆးၶျၢႆးလႄႈၼၢင်းၾွၼ် ပေႃႈမႄႈၶွင်ၼွင်ႉဢငုၼ်ႇၶႃႈ ႁူမ်ႈပႃးထိုင်ယၢတ်ႈပီႈၼွင်ႉဝႃႈသင်ဝႃႈ ၸိူဝ်းၼႆႉၼႆႉ ဢမ်ႇႁၼ်ၼႃႇၼေႃႈ။ ၵူၺ်းႁၼ်ၶူးသွၼ်လႄႈတင်းလုၵ်ႈႁဵၼ်းၵူၺ်း တီႈဢၼ်မႃးၸွႆႈၵၼ် ႁဵတ်းၸိူင်ႉၼႆ။ ဢၼ်ပဵၼ်ၶူးယႂ်ႇလၢတ်ႈၼႄဝႃႈ ၸွမ်းၼင်ႇတီႈဢၼ်လႆႈဢုပ်ႇဢူဝ်းၵၼ်တင်းပေႃႈမႄႈၶွင်ၼွင်ႉၶႃႈ ပၢင်မႃႇသႃႇၼႆႉတႄႉၵေႃႈ တေၸတ်းႁဵတ်းတႃႇၶၢဝ်းတၢင်း 3 ဝၼ်း ၵူၺ်းၵႃႈတေဢမ်ႇမီးပၢင်ႁေႃးထမ်းၼႆၶႃႈ။ ၼႆႉပဵၼ်လွင်ႈတၢင်းယုမ်ႇယမ်ၶွင်ပီႈၼွင်ႉၸၢဝ်းမွၼ်း ယွၼ်ႉၵွပ်ႈပိူဝ်ႈဝႃႈ ၼွင်ႉဢငုၼ်ႇၼႆႉ ဢႃႇယုယင်းဢမ်ႇပႆႇထိုင် 12 ပီၶႃႈ။ ၵူၺ်းတေမီးလွင်ႈပိုတ်ႇ မိူၼ်ၸိူင်ႉဝႃႈ ႁႂ်ႈပိူၼ်ႈဢဝ်မွၵ်ႇၼႆႉၶႃႈၼႃႇ ၶူဝ်းမွၵ်ႇမွင်ႈၸႂ်ဝႃႈသင်ဝႃႈၸိူင်ႉၼႆ မႃးပိူဝ်ႈတႃႇၼႄၾၢင်ႁၢင်ႈ လွင်ႈမွင်ဢူၵ်းမွင်ႈၸႂ် ၸိူင်ႉၼၼ်ၵူၺ်းၼႆၶႃႈ။ ဢဝ်ပၢင်ႁေႃးထမ်းဝႃႈသင်ဝႃႈၸိူင်ႉၼႆတႄႉၵေႃႈ တေဢမ်ႇမီးၼႆၶႃႈ။ တေပူၼ်ႉၶၢပ်ႈတူဝ်ၼွင်ႉဢငုၼ်ႇ ၼႂ်းဝၼ်းထီႉ 10 လိူၼ်ထူၼ်ႈ 6 ပီ 2026 ၼႆႉၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ လၢတ်ႈဝႃႈ ၼွင်ႉၵၼ်ႇတႃႇ ဢၼ်ပဵၼ်ပီႈၼၢင်းၶွင်ၼွင်ႉဢငုၼ်ႇၼႆႉၵေႃႈ ပဵၼ်လုၵ်ႈႁဵၼ်းၵဝ်ႇ ၶွင်ၶူးၵူၺ်းၵဝ်ႇၼႆၶႃႈဢေႃႈ။ မွၼ်ႇတၢင်းတႄႉၵေႃႈ ႁဵၼ်းတီႈႁူင်းႁဵၼ်းၼၼ်ႉၼႃႇၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈၵႂႃႇသိုပ်ႇႁဵၼ်းတီႈၸၼ်ႉ မေႃး 1 တီႈႁူင်းႁဵၼ်းဝၢၼ်ႈထႃႈလိၼ်လႅင်ၶႃႈ။ တွၼ်ႈတႃႇၼၢႆးပႄႉ ဢၼ်ပဵၼ်ၼႃႉၸၢႆးၵေႃႈ မိူၼ်ၵၼ်ၶႃႈ ႁဵၼ်းၸၼ်ႉ ပေႃး 6 တီႈႁူင်းႁဵၼ်း တေႃးၶျေႃးတေႃး ဝၢၼ်ႈတေႇတႃႉ ၼၼ်ႉယဝ်ႉၼႆ။ ၼႂ်းထႃႇၼႃႉတီႈပဵၼ်ၶူးယႂ်ႇၶွင်ႁူင်းႁဵၼ်းၶႃႈၼေႃႈ ၵေႃႈယၢမ်ႈသွၼ်ၶဝ်ပီႈၼွင်ႉၼႆႉ တင်းသၢမ်ဢေႃႈၶႃႈ။ ဢမ်ႇဝႃႈတေပဵၼ်ၼွင်ႉဢငုၼ်ႇၶႃႈ ႁူမ်ႈပႃးထိုင်ၼႃႉၸၢႆးလႄႈ ပီႈၼၢင်းၶွင်ၼွင်ႉဢငုၼ်ႇမႃးၼႆဢေႃႈ။ မိူဝ်ႈလႆႈႁပ်ႉႁူႉၶၢဝ်ႇငၢဝ်းဢၼ်ၼႆႉယဝ်ႉၼႆၵေႃႈ ႁဵတ်းႁႂ်ႈၶူးသွၼ် ႁူမ်ႈပႃးထိုင်ဢူၺ်းၵေႃႉဢူၺ်းသေ တီႈၼႂ်းႁူင်းႁဵၼ်းဝႃႈသင်ဝႃႈၸိူင်ႉၼႆၶႃႈၼေႃႈ ပႃးၸဵမ်ၵူၼ်းၼႂ်းမူႇၼႂ်းဝၢၼ်ႈၼႆၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်လႄႈ တုမ်ႉယွၼ်ႈမႃးဢူဝ်းႁူဝ်ၸႂ်ၼင်ႇတႄႉတႄႉဝႃႈဝႃႈ ယွၼ်ႉၵွပ်ႈပိူဝ်ႈဝႃႈ ပိူင်ပဵၼ်ႁၢဝ်ႈႁႅင်းၸိူင်ႉၼႆၼႆႉ မၼ်းဢမ်ႇယၢမ်ႈတွၼ်ႉၵိူတ်ႇၶိုၼ်ႈတီႈၼႂ်းမူႇဝၢၼ်ႈဝႃႈ တီႈၼႂ်းႁူင်းႁဵၼ်းဝႃႈၸိူင်ႉၼႆမႃးသေပွၵ်ႈၶႃႈၼႆဢေႃႈ။ တွၼ်ႈတႃႇတၢင်းယၢမ်ႈၶွင်ၼႃႉၸၢႆးၶႃႈၼေႃႈ ဢၼ်ဢႃႇယု 17 ပီၼၼ်ႉၶႃႈၼႃႇ ပဵၼ်ၵူၼ်းတီႈဢမ်ႇပေႃးလၢတ်ႈဢီႈသင်ၼမ်ၼႆဢေႃႈ။ ၵူၺ်းၵႃႈဝႃႈ ပဵၼ်ၵူၼ်းတီႈဢၼ်မီးလွင်ႈမေႃႁပ်ႉဢဝ်ပုၼ်ႈၽွၼ်းၶႃႈ။ မိူၼ်ၸိူင်ႉၼင်ႇ မိူဝ်ႈႁဵၼ်းၼႆႉၵေႃႈ ၼႃႈၵၢၼ်ႁူင်းႁဵၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ပေႃးဝႃႈလႆႈႁပ်ႉမွပ်ႈမၢႆတီႈၶူးဝႃႈသင်ဝႃႈၸိူင်ႉၼႆၵေႃႈ ႁဵတ်းၸွမ်းၼင်ႇလီၶႃႈ။ ထိုင်တီႈလႆႈႁပ်ႉလွင်ႈဝႆႉဝၢင်းၸႂ်ႁႅဝ်ၵေႃႈ ႁႂ်ႈပဵၼ်ႁူဝ်ၼႃႈလုၵ်ႈႁဵၼ်းၼႆဢေႃႈ။ ၼႂ်းပီၼႆႉၵေႃႈ သင်ၸိူဝ်ႉၼင်ႇဝႃႈ မီးလွင်ႈလိူၵ်ႈႁူဝ်ၼႃႈလုၵ်ႈႁဵၼ်းထႅင်ႈၼႆၵေႃႈ ယူႇၶႄႇယင်းတေၸၢင်ႈလႆႈႁပ်ႉလိူၵ်ႈၶိုၼ်ႈပဵၼ်ႁူဝ်ၼႃႈလုၵ်ႈၵွၼ်ႇၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပဵၼ်ၵူၼ်းတီႈဢၼ်မီးလွင်ႈႁပ်ႉဢဝ်ပုၼ်ႈၽွၼ်းၶႃႈ။ ဢူၺ်းၵေႃႉဢူၺ်းသေ ၼႂ်းႁူင်းႁဵၼ်းၵေႃႈ ပဵၼ်ဢၼ်ႁၵ်ႉႁူမ်ၸူမ်းပႅင်းမၼ်းၸၢႆး ႁဵတ်းၸိူင်ႉၼႆဢေႃႈ ပဵၼ်တီႈၼွင်ႉၼွင်ႉၶဝ်ယုမ်ႇယမ်ၼပ်ႉထိုဝ်ၼႆၼၼ်ႉယဝ်ႉၶႃႈ။ လႆႈႁူႉဝႃႈ ၶၢဝ်းယၢမ်းသိုပ်ႇမႃးၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်း ႁူင်းပလိၵ်ႈသင်ၶပူႇရီႇ လႄႈတင်းၸဝ်ႈၼႃႈတီႈၾၢႆႇၵဵဝ်ႇၶွင်ႈၶဝ်ၼႆႉၵေႃႈ လႆႈဢဝ်တူဝ်ၼၢႆးပေႉ ဢႃႇယု 17 ပီ လႄႈ ဢွၼ်ႇယိင်းၵၼ်ႇတႃႇ ဢႃႇယု 13 ပီ ဢၼ်ထုၵ်ႇၵၢဝ်ႇၼႄဝႃႈ ႁဵတ်းတီႈၼွင်ႉဢႃႇငုၼ်ႇၶႃႈၼေႃႈ ၼႆႉၵေႃႈ ပိူၼ်ႈၼႆႉၵေႃႈ သူင်ႇၵႂႃႇတီႈလုမ်းတြႃးၶႃႈၼေႃႈ ပိူဝ်ႈတႃႇတေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉၼႆဢေႃႈ။ တၢင်းၾၢႆႇၼၢင်းၾူၼ် မႄႈၶွင်ၼွင်ႉဢႃႇငုၼ်ႇ တႄႉၵေႃႈ လၢတ်ႈၼၼ်ႉၶႃႈၼႃႇၼေႃႈဝႃႈ ဢၼ်ဢွၼ်ႇယိင်းၵၼ်ႇတႃႇလႄႈၼၢႆးပေႉၼႆႉ ၶဝ်တႄႉၵေႃႈ ဢမ်ႇယုမ်ႇၼၼ်ႉၶႃႈၼႃႇၼေႃႈ ဝႃႈၶဝ်သွင်ၵေႃႉၼႆႉ ပဵၼ်ၵူၼ်းႁဵတ်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ မၼ်းၼၢင်းတႄႉၵေႃႈ မီးလွင်ႈတၢင်းယုမ်ႇဝႃႈ ၸိူင်ႉႁိုဝ်ၵေႃႈယဝ်ႉၼႆ ၼွင်ႉတင်းသွင်ၵေႃႉၼၼ်ႉတႄႉၵေႃႈ တေဢမ်ႇႁဵတ်းတီႈၼွင်ႉဢွၼ်ႇၶဝ် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မၼ်းၵေႃႈပဵၼ်မႄႈတႄႉၵေႃႈဝႃႈ ႁဵတ်းၸိူင်ႉၼႆယဝ်ႉၼႆဢေႃႈ။ မၼ်းၼၢင်းၼႆႉၵေႃႈ လၢတ်ႈတီႈလုၵ်ႈလႄႈတင်းလၢၼ်မၼ်းယူႇၼေႃႈ ပေႃးဝႃႈသူၼႆႉႁဵတ်းၼႆၵေႃႈ လၢတ်ႈဝႃႈႁဵတ်းလႄႈ ယႃႇပေၵူဝ်မႄႈ ယႃႇပေၵူဝ်ပီႈ ဝႃႈႁၢင်ႈဝႃႈႁဵတ်းၸိူင်ႉၼႆၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈယွၼ်းလွင်ႈၽဵင်ႇပဵင်းပဵၼ်ထမ်းပႃးၽွင်ႈ မိူဝ်ႈလဵဝ်တႄႉၵေႃႈ ဝူၼ်ႉဢီႈသင်ဢမ်ႇဢွၵ်ႇယဝ်ႉၶႃႈ။ မၼ်းၼၢင်းၼႆႉၵေႃႈ ဢမ်ႇယုမ်ႇၶႃႈ လႄႈၵေႃႉၼႂ်းမူႇၼႂ်းဝၢၼ်ႈၵေႃႈ ဢမ်ႇယုမ်ႇဝႃႈ လုၵ်ႈဢွၼ်ႇသွင်ၵေႃႉၼႆႉ ပဵၼ်ၵူၼ်းႁဵတ်းတီႈၼွင်ႉဢႃႇငုၼ်ႇ ထိုင်တီႈပေႃးလူႉသဵင်ႈသၢႆၸႂ်လူင်းၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၼႆႉၵေႃႈ တၢင်းၾၢႆႇယၢတ်ႈပီႈၼွင်ႉၶွင်ၼၢင်းၾူၼ်ၼႆႉၵေႃႈ လႆႈယွၼ်းတၢင်းႁူမ်ႈမိုဝ်းၶႃႈၼေႃႈ တီႈၵူၼ်းဢၼ်တူၺ်းၶၢဝ်ႇတူၺ်းငၢဝ်း ဢၼ်တီႈပိူၼ်ႈမႃးပၼ်တၢင်းႁၼ်ထိုင်ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼေႃႈ။ ၵေႃႈမီးၵူၼ်းမႃးပၼ်တၢင်းႁၼ်ထိုင် မိူၼ်ၸိူင်ႉၼင်ႇဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶဝ်ၼႆႉ ပဵၼ်ၸိူင်ႉႁိုဝ်ၵႂႃႇၶႃႈၼေႃႈ မိူၼ်ၼင်ႇဝႃႈပဵၼ်လွင်ႈၵိူတ်ႇၶိုၼ်ႈ လွင်ႈႁၢဝ်ႈႁႅင်း ၼႂ်းၼႃႈႁေႃတေႃႇႁိူၼ်း။ မၢင်ၸိူဝ်းၵေႃႈလၢတ်ႈဝႃႈ ၼွင်ႉဢႃႇငုၼ်ႇၼႆႉ လႅပ်ႈတေၵႂႃႇႁၼ်ပီႈၼၢင်းၶဝ် လႄႈတင်းၼႃႉၶဝ်ၼႆႉ မီးလွင်ႈမိူၼ်ၸိူင်ႉဝႃႈႁၵ်ႉၵၼ် မိူၼ်ၸိူင်ႉဝႃႈၵွတ်ႇၵၼ်ႁူမ်ႈ ယၢင်ႇၼႆၵၼ်ယူႇႁိုဝ် ထိုင်တီႈပေႃးပဵၼ်ၵႂႃႇၸိူင်ႉၼႆၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ၵေႃႉပဵၼ်မႄႈၶဝ်တႄႉၵေႃႈ လၢတ်ႈဝႃႈမၼ်းၸႂ်ႈလွင်ႈတႄႉၼၼ်ႉၶႃႈၼႃႇ။ တေလႆႈဝႃႈ တၢင်းၾၢႆႇၼၢင်းၾူၼ်ၶဝ်ၼႆႉ ယွၼ်းတၢင်းႁူမ်ႈမိုဝ်း ယွၼ်းတၢင်းမဵတ်ႉတႃႇၵရုၼႃႇ ထိုင်ၵူၼ်းတီႈဢၼ်ၶဝ်ႈမႃးပၼ်တၢင်းႁၼ်ထိုင် ၼႂ်းသိုဝ်ႇဝႃႈႁၢင်ႈဝႃႈၸိူင်ႉၼႆ ၵဵဝ်ႇလူၺ်ႈလွင်ႈၶၢဝ်ႇၶွင်ၼွင်ႉဢႃႇငုၼ်ႇၼၼ်ႉၼႆၶႃႈဢေႃႈ။ မၢင်ၶွမ်ႇမႅၼ်ႉၼႆႉၵေႃႈ ႁၢဝ်ႈႁႅင်းၼႃႇဢႃႇလႃႇ လၢတ်ႈဝႃႈႁႂ်ႈဢဝ်တၢင်းၽိတ်းၵူၼ်းတၢင်းၼႃႈႁေႃတေႃႇႁိူၼ်းဝႃႈ။ မၢင်ၶွမ်ႇမႅၼ်ႉၼႆႉၵေႃႈ လၢတ်ႈဝႃႈၼွင်ႉဢႃႇငုၼ်ႇၼႆႉ ၸိူင်ႉဝႃႈၵႂႃႇမိူဝ်ႈၵႆၶႃႈၼေႃႈ ႁၼ်ၶဝ်သွင်ၵေႃႉၼၼ်ႉ မီးလွင်ႈႁဵတ်းတၢင်းသၢင်ႈ လၢၵ်ႇလၢႆးလႄႈႁိုဝ် လႄႈၸိူင်ႉၼႆ ဢၼ်ၼႆႉၵေႃႈ ပဵၼ်မႄႈတႄႉၵေႃႈ လၢတ်ႈဝႃႈဢမ်ႇၸႂ်ႈလွင်ႈတႄႉၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ သင်ဝႃႈတေမႃးပၼ်တၢင်းႁၼ်ထိုင်ဝႃႈ သင်ဝႃႈႁဵတ်းၸိူင်ႉၼႆၼႆၵေႃႈ ႁႂ်ႈလႆႈဝူၼ်ႉထိုင်လုၵ်ႈဢွၼ်ႇလႄႈ ၼႃႈႁေႃတေႃႇႁိူၼ်း ပႃးဢိတ်းၼိုင်ႈ ႁဵတ်းၸိူင်ႉၼႆဢေႃႈ။ ၵၢင်ၸႂ်ၵေႃႉပဵၼ်မႄႈတႄႉၵေႃႈ ဝႃႈႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶဝ်ၶႃႈလူး ႁၼ်ထိုင်ၸိူင်ႉႁိုဝ်ၽွင်ႈ မိူဝ်ႈလဵဝ်ၼႆႉ မႃးဢူဝ်းၶူဝ်ၸႂ်မႄႈၼေႃႈ မႃးဢူဝ်းၶူဝ်ၸႂ်ၵေႃႉပဵၼ်မႄႈၼႆတႄႉၵေႃႈ မၼ်းဢမ်ႇႁူႉတေလႆႈဝႃႈၸိူင်ႉႁိုဝ်ဝႃႈ ပေႃႈၵေႃႈဢမ်ႇယုမ်ႇဝႃႈၼႆ ဝႃႈ ပီႈၼၢင်းၼႆႉ ႁဵတ်းတီႈၼွင်ႉတူဝ်ၵဝ်ႇၶိုၼ်း မႄႈၵေႃႈဢမ်ႇယုမ်ႇၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၽူႈမီးပုၼ်ႈၽွၼ်းၶဝ် တူၺ်းသၢၵ်ႈသေႇလၵ်းထၢၼ်မၼ်းႁေၵေႃႈ သမ်ႉဝႃႈပဵၼ်ၶႃသွင်ၵေႃႉၼၼ်ႉ ပီႈၼၢင်းလႄႈတင်းၼႃႉ ႁဵတ်းၸိူင်ႉၼႆၼႆႉ လွင်ႈတၢင်းလၢႆးႁူဝ်ယွႆႈမၼ်း တေပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈ။ လၢႆလၢႆၵေႃႉ ပိူၼ်ႈၵေႃႈပၼ်တၢင်းႁၼ်ထိုင်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈမၼ်းပဵၼ်ၼၼ်တႄႉတႄႉ ဢလူဝ်ႇ မၼ်းၵေႃႈပဵၼ်လွင်ႈတီႈ ဢၼ်လီတူၵ်းၸႂ်ၼႃႇၼေႃႈ။ လွင်ႈလွတ်ႈၽေးဢၼ်ဝႃႈၼႆႉ မၼ်းမီးတီႈလႂ်ႁဵတ်းၼႆဢေႃႈ။ ပီႈၼွင်ႉၶဝ်လူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈ လွင်ႈၼႆႉၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းတီႈၼႂ်းမိူင်းတႆးဢိတ်းၼိုင်ႈၶႃႈၼေႃႈ။ ၽူႈလၵ်ႉၶဝ်ႈသွၵ်ႈႁိူၼ်းယေးၵူၼ်းမိူင်းဝဵင်းၶူဝ်လမ် လႆႈၵႂႃႇလူတ်ႉၶိူင်ႈလႄႈၾူၼ်းသီႇၶိူင်ႈ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 6 ပီ 2026 ၼႆႉ ၶၢဝ်းယၢမ်းၼႃႈမိူင်းၸမ်လႅင်း ပဵၼ်ၽွင်းၶိင်ႇၸဝ်ႈႁိူၼ်းၶဝ် တိုၵ်ႉၼွၼ်းလပ်းၾၼ်လီၼၼ်ႉ ၽူႈလၵ်ႉၶဝ်ႈသွၵ်ႈႁိူၼ်း လုင်းသူၺ်ႇပႃႈယိင်း တီႈပွၵ်ႉ 5 ဝဵင်းၶူဝ်လမ် လႆႈၵႂႃႇလူတ်ႉၶိူင်ႈထႆးၼိုင်ႈလမ်း ၾူၼ်းသီႇၶိူင်ႈ သေႃးၵႃးၼိုင်ႈဢၼ် ပႃႇဝႃႇပႅင်ႉၼိုင်ႈၶိူင်ႈၼႆဢေႃႈ။ ယူႇတီႈၽူႈသိုဝ်ႇၶၢဝ်ႇတႆးလွတ်ႈလႅဝ်း လႆႈမိူဝ်းတွင်ႈထၢမ်တီႈလုင်းသူၺ်ႇ ၸဝ်ႈၶွင်ႁိူၼ်းသေ လႆႈႁူႉဝႃႈ ၽူႈလၵ်ႉၼႆႉ ၶိုၼ်ႈႁူဝ်ႉၽၵ်းတူဝၢင်းႁိူၼ်းသေ ဢဝ်ၵေႃႈသိုပ်ႇၵၢၼ်းၶဝ်ႈတီႈၽၵ်းတူႁူးလႅင်း သွင်ႇၾႆး ၶဝ်ႈသွၵ်ႈတဝ်ႇၼႂ်းသွင်ႇၾႆးယဝ်ႉ လၵ်ႉဢဝ်သေႃးလူတ်ႉၶိူင်ႈ သေႃးၵႃး သေႃးၽၵ်းတူဝၢင်းႁိူၼ်းလႄႈ ၾူၼ်းသီႇၶိူင်ႈ ၵူၺ်းဢမ်ႇၵႃးၶႃႈၼေႃႈ ၶဝ်ႈသွၵ်ႈၼႂ်းႁိူၼ်းလူင် လၵ်ႉဢဝ်ပႃးပႃႇဝႃႇပႅင်ႉၼိုင်ႈၶိူင်ႈသေ ဢဝ်သေႃးပိုတ်ႇၽၵ်းတူဝၢင်းႁိူၼ်းယဝ်ႉ ႁေႃႈလူတ်ႉၶိူင်ႈဢွၵ်ႇၵႂႃႇ ၼင်ႇငၢႆႈငၢႆႈလူမ်လူမ်ၼႆၶႃႈ။ လုင်းသူၺ်ႇလူႇလၢတ်ႈဝႃႈ ႁဝ်းၶႃႈသမ်ႉၼွၼ်းၼိူဝ်ႁိူၼ်းလႄႈ ၵူႈဝၼ်းတႄႉဢေႃႈ ၸၼ်ႉတႂ်ႈၵေႃႈ မီးၵူၼ်းႁဵတ်းၵၢၼ်ႁဝ်းၼွၼ်းယူႇ ပဵၼ်ပီႈၼွင်ႉႁဝ်းၵူၺ်း။ လိူၵ်ႈဢမ်ႇလႄႇ ၶမ်ႈဝႃးၼၼ်ႉသမ်ႉၼႆ မၼ်းၸၢႆးသမ်ႉၵႂႃႇၼွၼ်းတၢင်ႇတီႈလႄႈ ယၢမ်းၼႃႈမိူင်းၸမ်လႅင်း မွၵ်ႈ 3 မူင်းပၢႆ ပၢႆၼႆႉ မိူၼ်ႁၢင်ႈလႆႈငိၼ်းသဵင်ၶပ်းႁေႃႈလူတ်ႉၶိူင်ႈ ဢွၵ်ႇၵႂႃႇယူႇ ၶၢတ်ႈႁၢင်ႈပဵၼ်မၼ်းၸၢႆးၵူၺ်းၼႆဢေႃႈ။ ၽိူဝ်ႇတိုၼ်ႇမႃးမိူဝ်ႈၼႆႉ ၸင်ႇၵွႆႈႁူႉဝႃႈ ၽူႈလၵ်ႉၶဝ်ႈႁိူၼ်းၼၼ်ႉၼႃႇ လူတ်ႉၶိူင်ႈၵေႃႈႁၢႆၵႂႃႇ လူတ်ႉၶိူင်ႈၵေႃႈႁၢႆၵႂႃႇယဝ်ႉ။ တီႈၶူဝ်လမ်ၼႆႉ မိူဝ်ႈဢွၼ်တၢင်းၵေႃႈ ၵႆႉမီးၶီႈယႃႈလၵ်ႉၸွမ်းႁိူၼ်းပိူၼ်ႈယူႇ ၵူၺ်းၵႃႈ ႁိူၼ်းႁဝ်းၼႆႉတႄႉ ပႆႇၺႃးသေပွၵ်ႈ ဝႃႈၸိူင်ႉၼႆ။ လူတ်ႉၶိူင်ႈၼၼ်ႉ သိုဝ်ႉမႃးလႆႈမွၵ်ႈ 6 ထိုင် 7 ပီ ၸိူင်ႉၼႆယဝ်ႉ။ ပဵၼ်လူတ်ႉၶိူင်ႈထႆး သီၶၢဝ် လေႃႉသီလမ်လႄႈ သီလႅင်လုၵ်ႈဢွၼ်ႇ ၶႂ်ႈလႆႈၼႆလႄႈ မိူဝ်ႈၼၼ်ႉၼႆလႄႈ ၵႂႃႇၶၢႆၶမ်း 1 ၵျၢပ်ႈ လႆႈငိုၼ်း 25 သႅၼ်သေၵေႃႈ မႃးသိုဝ်ႉလူတ်ႉၶိူင်ႈၼၼ်ႉဢေႃႈ။ သင်ၽႂ်ႁၼ်မႅၼ်ႈၼႆၵေႃႈ ၶႅၼ်းတေႃႈၵပ်းသိုပ်ႇပွင်ႇပၼ်ဢိတ်းၼိုင်ႈၼႆ လၢတ်ႈၼင်ႇၼႆၶႃႈ။ ယၢမ်းၽွင်းတေႃႈလဵဝ်ၼႆ ၶီႈလဝ်ႈၶီႈယႃႈၵေႃႈ လိူင်ႇၼမ်လႄႈ လွင်ႈလၵ်ႉၸူၼ်ၵၼ်ၵေႃႈ ၵႆႉပဵၼ်မႃး။ ယွၼ်ႉၼၼ် ၼင်ႇႁိုဝ်တေဢမ်ႇၺႃးလၵ်ႉၺႃးၸူၼ်ၼၼ်ႉ ထုၵ်ႇလီလႆႈၵဵပ်းၶူဝ်းၶွင်ၶူဝ်းႁိူၼ်းယေးဝႆႉလီလီ ထုၵ်ႇလီၾၢင်ႉတူဝ်ယူႇတႃႇသေႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တႆးလွတ်ႈလႅဝ်းတၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ၵူၼ်းလၵ်ႉၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။